မႂ်ႇသုင်ၶႃႈ ပေႃႈမႄႈပီႈၼွင်ႉႁဝ်းၶႃႈ ၵူႈၵေႃႉၶႃႈၼေႃႈ ၼႂ်းမိူင်းတႆးပွတ်းပိုၼ်ႉ တီႈၸမ် တီႈၵႆ တီႈလႂ်သေဢမ်ႇဝႃႈၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မႃးႁူပ်ႉထူပ်းၵၼ်တင်းၶႃႈႁဝ်းထႅင်ႈၵမ်းၼိုင်ႈ ၼႂ်းၶျွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈၼၼ်ႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ တေမႃးတေႃႇတႆႇပိုၼ်ၽၢဝ်ႇ လၢတ်ႈလူၺ်ႈလွင်ႈ ၼႂ်းပီ 2026 ၼႆႉၼႃႇၶႃႈၼေႃႈ။ ၼၼ်ႉၵေႃႈ ပီတၢင်းထႆးၶဝ်ႁွင်ႉဝႃႈ ပီ 2569 ၼႃႇၶႃႈၼေႃႈ။ မၼ်းပဵၼ်လူၺ်ႈလွင်ႈၼႂ်းငဝ်းလၢႆး ၵဵဝ်ႇၵပ်းလူၺ်ႈလွင်ႈတၢင်းၼႂ်းမိူင်းၼႃႇၶႃႈၼေႃႈ။ ၼႂ်းလိူၼ်ၼႆႉၼႃႇၶႃႈၼေႃႈ တင်ႈတႄႇလိူၼ်ၼႆႉၵႂႃႇၼႃႇၶႃႈၼေႃႈ လိူၼ်ၼႆႉၵႂႃႇ ပဵၼ်ၶဝ်ႈၼႂ်းၶၢဝ်းႁိုဝ်ၶၢဝ်းၽူၼ်ၼႃႇၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေဢဝ်မႃးလၢတ်ႈလူၺ်ႈလွင်ႈ ၵဵဝ်ႇၵပ်းလူၺ်ႈလွင်ႈၶၢဝ်ႇသၢၼ်ဝၢၼ်ႈမိူင်း ၵဵဝ်ႇၵပ်းလူၺ်ႈငဝ်းလၢႆး ၼႂ်းယၢမ်းၽွင်းမိူဝ်ႈလဵဝ်ၼႆႉၼႃႇၶႃႈၼေႃႈ တီႈဢၼ်မီးလူၺ်ႈလွင်ႈပဵၼ်ၽေးၼႃႇၶႃႈၼေႃႈ ၽေးသၽႃႇဝၼႃႇၶႃႈၼေႃႈ။ ၽေးသၽႃႇဝၼၼ်ႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ ၼမ်ႉထူမ်ႈၼမ်ႉႁၢင်ၼႃႇၶႃႈၼေႃႈ။ ၼႂ်းတီႈပွတ်းမိူင်းၸိုင်ႈထႆးၼႆႉၼႃႇၶႃႈၼေႃႈ ၼႂ်းၸႄႈတွၼ်ႈၵဵင်းမႂ်ႇၼႃႇၶႃႈၼေႃႈ ၼမ်ႉၼႆႉတေလႆႈမီးၵၢၼ်ထူမ်ႈ ၶႂ်ႈဝႃႈၵူႈပီၼႃႇၶႃႈ မီးမိူဝ်ႈပီပူၼ်ႉမႃးၼႃႇၶႃႈၼေႃႈ ၼႂ်းၸႄႈတွၼ်ႈၵဵင်းမႂ်ႇၼႃႇၶႃႈၼႃႇ ၼႂ်းမိူင်းထႆးၼႃႇၶႃႈၼႃႇ ၵႃႈလႂ်သေၵေႃႈ ဝႃႈတင်းၵဵင်းႁၢႆး တင်းၵဵင်းမႂ်ႇ ၸႄႈတွၼ်ႈၵဵင်းႁၢႆး ၸႄႈတွၼ်ႈၵဵင်းမႂ်ႇၼႃႇၶႃႈၼေႃႈ လၢႆလၢႆဢွင်ႈတီႈၼႃႇၶႃႈၼေႃႈ ၼႂ်းၽႅၼ်ႇလိၼ်ၸိုင်ႈထႆးၼႆႉ မီးၼမ်ႉလႆ ၼမ်ႉပႃႇလႆလုၵ်ႉတီႈႁူၺ်ႈတီႈလွႆ ၼိူဝ်လွႆၼိူဝ်လႃႇ လႆလူင်းမႃးၼႃႇၶႃႈၼေႃႈ မႃးၸွမ်းႁူၺ်ႈၸွမ်းလွႆၼႃႇၶႃႈ မႃးတီႈဢိတ်းတီႈဢွတ်းၼႃႇ ပေႃးဝႃႈမႃးၸူႉတုမ်ပွင်ၵမ်ၼႃႇၵေႃႈ လႆၶဝ်ႈမႃးတီႈၼမ်ႉမႄႈပိင်း တီႈႁွင်ႉဝႃႈ ဢၼ်လႆၵႂႃႇ ဢၼ်လႆလွင်ႈယူႇၼႂ်းၵၢင်ဝဵင်းမိူင်းၵဵင်းမႂ်ႇ မၼ်းၵေႃႈ ၸႄႈတွၼ်ႈၵဵင်းမႂ်ႇၼႆႉၼႃႇၶႃႈၼေႃႈ။ ၵမ်းၼႆႉ ၽၢႆႇၼႂ်းပီ 2569 မၼ်းၵေႃႈ ပီ 2026 ၼႆႉၼႃႇၶႃႈၼေႃႈ ၼမ်ႉပီၼႆႉ ၶဝ်ဝႃႈၼမ်ႉတေၼမ်ၼႃႇ ၶဝ်ဝႃႈၼမ်ႉတေၼမ် ၽူၼ်ၵေႃႈတေတူၵ်းၼမ် လႄႈတေမီးၽၢဝ်ႇႁိုဝ်ၶၢဝ်ႇၽူၼ် လွႆၵူၼ်ႇလွႆပင်း ၼမ်ႉၵေႃႈတေၼွင်းတေထူမ်ႈၼႃႇၶႃႈၼေႃႈ။ လႆႈဝႃႈပဵၼ်ငဝ်းလၢႆး ဢမ်ႇပေႃးၶႅမ်ႉ ၵူႈဢွင်ႈတီႈ ၵူႈမိူင်းမိူင်းၼႃႇၶႃႈၼေႃႈ တီႈဢၼ်ပၵ်းတႃပႂ်ႉတူၺ်းယူႇ ဝႃႈၽေးသၽႃႇဝ ဢၼ်ဝႃႈၼၼ်ႉ ဢမ်ႇမီးၽႂ်ၶႂ်ႈထူပ်း ၶႂ်ႈမၼ်းၺႃး မၢင်ၵေႃႉၵေႃႈ ၺႃးၼမ်ႉထူမ်ႈၼမ်ႉလူၵ်ႈၼႆႉ ႁိူၼ်းပေႃးၵူၼ်ႇပေႃးၵွႆပေႃးပင်း ဢၼ်တီႈႁဵတ်းႁႆႈႁဵတ်းသူၼ် ႁဵတ်းၼႃးၼၼ်ႉတႄႉ တွင်ႈလၢတ်ႈထိုင်ယဝ်ႉၼႃႇၶႃႈၼေႃႈ ပေႃႈမႄႈပီႈၼွင်ႉၶဝ်။ ပေႃးဝႃႈၺႃးၼမ်ႉထူမ်ႈၼႆတႄႉ ဢမ်ႇလိူဝ်သင်ၶႃႈၼႃႇၶႃႈၼေႃႈ။ ၼမ်ႉၼႆႉလုၵ်ႉတီႈတၢင်းဢိူင်ႇၵဵင်းလၢဝ်ၼႃႇၶႃႈၼေႃႈ တၢင်းၵဵင်းလၢဝ် ဢမ်ႇၼၼ်ၵေႃႈ တၢင်းဢိူင်ႇမႄႈတႅင်ၼႃႇၶႃႈၼေႃႈ ၼႂ်းၸႄႈတွၼ်ႈၵဵင်းမႂ်ႇမိူၼ်ၵၼ်ၼႃႇၶႃႈၼေႃႈ။ ၼမ်ႉၼႆႉ ပေႃးဝႃႈမၼ်းလႆလုၵ်ႉတၢင်းၼိူဝ်လွႆ ၵူႈဢွင်ႈတီႈၼႃႇၶႃႈၼေႃႈ လႆလုၵ်ႉတၢင်းၼိူဝ်လွႆၼိူဝ်လႃႇ လႆလူင်းမႃးၸူႉတုမ်ပွင်ၵႂႃႇ ႁူမ်ႈၵၼ်တီႈၼႂ်းၼမ်ႉပိင်းၼႃႇၶႃႈ ဢၼ်ယႂ်ႇလူင် တွၼ်ႈတႃႇတေလႆၶဝ်ႈမႃးတၢင်းမိူင်းၵဵင်းမႂ်ႇၼႃႇၶႃႈၼႃႇ။ ၼၼ်ႉၵေႃႈ ပေႃးဝႃႈၼမ်ႉတၢင်းၵဵင်းလၢဝ်ၼႃႇၶႃႈၼေႃႈ ၼမ်ႉၵဵင်းလၢဝ်ၼႆႉၵေႃႈ လုၵ်ႉၼမ်ႉႁူၺ်ႈၼမ်ႉလွႆၼမ်ႉပႃႇၼႆႉ လႆၶဝ်ႈမႃးထႅင်ႈ ၸဵမ်ပုတ်းမႆႉပုတ်းတွၵ်ႇ မႆႉႁူၵ်းမႆႉသၢင်း ၵူႈၸိူဝ်ႉၵူႈမဵဝ်းၶႃႈ ယႃႈ ၸိူဝ်းၼႆႉၶႃႈ လိၼ်ၵူၼ်ႇလိၼ်ပင်း ၸိူဝ်းၼႆႉၵေႃႈ လႆမႃးၸွမ်းၼမ်ႉပိင်းၼႆႉၶႃႈၼေႃႈ။ လႆမႃးၸွမ်းၼမ်ႉပိင်းၵေႃႈ ႁဵတ်းႁႂ်ႈၼမ်ႉပိင်းၼႆႉ ပဵၼ်မႄႈၼမ်ႉဢၼ်လူင်မၼ်းလႄႈ ဢၼ်ပႆႁပ်ႉၶၢမ်ႇ ၼမ်ႉဢွၼ်ႇၼမ်ႉဢိတ်း ၵူႈမႄႈမႄႈ ဢၼ်လူင်းမႃးလေႃႇသႂ်ႇမႃးၼႃႇၶႃႈၼေႃႈ။ မႃးၶွၼ်ႈၵၼ်ၼႂ်းမႄႈၼမ်ႉပိင်းလူင်ၼႃႇၶႃႈၼေႃႈ တီႈဢၼ်ယူႇၼႂ်းၸႄႈတွၼ်ႈၵဵင်းမႂ်ႇ လႆၶဝ်ႈမႃးၼႂ်းၵၢင်ဝဵင်းမိူင်းၵဵင်းမႂ်ႇၼၼ်ႉၼႃႇၶႃႈၼေႃႈ ပဵၼ်မႄႈၼမ်ႉပိင်းၼႃႇၶႃႈၼေႃႈ။ ပေႃးဝႃႈမၼ်းလႆၶဝ်ႈမႃးၼႆ ၼမ်ႉပိင်းၼႆႉ ႁဵတ်းဝႃႈၼၼ် ၼႂ်းမိူင်းၵူႈတီႈၵူႈဢွင်ႈတီႈၼႆႉၶႃႈၼႃႇ မၼ်းၵေႃႈၽေးလူၺ်ႈလွင်ႈသၽႃႇဝၼႆႉ ၵူၼ်းႁဝ်းၼင်ႇၵဝ်ႇ ၼင်ႇၵဝ်ႇ ၶိုၼ်းႁဵတ်းဢဝ်ႁႂ်ႈမၼ်းပဵၼ်ၼႃႇၶႃႈၼေႃႈ။ ဢၼ်ပိူၼ်ႈဝႃႈ ယႃႇပေၽၼ်းမႆႉၽၼ်းတွၵ်ႇၼႃႇၶႃႈၼေႃႈ။ တီႈႁႆႈပွမ်ႁႆႈႁူၺ်ႈလွႆ ႁၢမ်ႈပေႃးၵူၼ်ႇပေႃးပင်း မႆႉပေႃးလူမ်ႉပေႃးႁၢင်ပေႃးပၢင်ႇၵႂႃႇၼၼ်ႉၼႆႉ ၵွပ်ႈပိူဝ်ႈဝႃႈ ပေႃးဝႃႈၽၼ်းမႆႉၽၼ်းတွၵ်ႇၼႆႉ မၼ်းလႆႈႁႅင်ႈလႆႈႁၢင်ႈဢဝ်ဝႆႉ မၼ်းၸင်ႇဝႃႈ ၽူၼ်တူၵ်းၽႃႉႁူဝ်ၼႆႉၵေႃႈ မၼ်းလႆႈလုတ်ႇ မၼ်းလႆႈလုတ်ႇဢဝ်ႁႂ်ႈပဵၼ်ၼမ်ႉၼႆႉ ၸိုမ်းၶဝ်ႈၵႂႃႇၼႂ်းလိၼ်ၼႆႉၶႃႈၼေႃႈ။ မၼ်းၵေႃႈဢမ်ႇၸၢင်ႈႁိုဝ် ဢမ်ႇၼၼ်ၵေႃႈ ပေႃးပဵၼ်ၼႂ်းဝူင်ႈၼႂ်းဝဵင်းၸိူဝ်းၼႆႉၶႃႈၼႃႇ ဢၼ်လႆႈႁဵတ်းႁိူၼ်း ႁဵတ်းႁိူၼ်းၵေႃႇသၢင်ႈ ၵေႃႇဢုတ်ႇ ပတ်ႉၽေးလႃႉမႄႈ သိုဝ်ႈၸွတ်ႇၵႂႃႇၵူႈတီႈၵူႈတၢင်းၼၼ်ႉ မၼ်းတေႁဵတ်းႁႂ်ႈ ၼမ်ႉၼႆႉ မၼ်းၵႂႃႇဢမ်ႇလႆႈၼႆၶႃႈၼႃႇၼေႃႈ။ မိူၼ်ၸိူင်ႉဝႃႈ ၼႂ်းၸႄႈတွၼ်ႈၵဵင်းမႆႇ ၼႂ်းဝဵင်းၼႆၶႃႈၼေႃႈ ပိူၼ်ႈႁဵတ်းႁိူၼ်းၼႆႉ ႁိူၼ်းတိုၵ်းၼႆႉ 9 ၸၼ်ႉ 10 ၸၼ်ႉ 15 ၸၼ်ႉ 20 ၸၼ်ႉၼႆၶႃႈၼေႃႈ။ မၼ်းၵဵဝ်ႇၵပ်းလူၺ်ႈလွင်ႈ ဢၼ်ပိူၼ်ႈတွင်ႈၶုတ်းလိၼ်ၼႆၶႃႈၼေႃႈ။ ၶုတ်းလိၼ် ပိူၼ်ႈႁွင်ႉဝႃႈ ၽင်သဝ်ၶဵမ်ၼႆၶႃႈ။ ၽင်သဝ်ၶဵမ်ၼႆႉ မၼ်းၸႂ်ႈဝႃႈ ၽင်ၶဝ်ႈၵႂႃႇ မိူၼ်ၸိူင်ႉႁဵတ်းႁိူၼ်း မိူၼ်ၸိူင်ႉဝႃႈ ၶုတ်းၵႂႃႇႁေ တႃႇဝႃးၼိုင်ႈ ဝႃးပၢႆၵိုင်ႇ ဝႃးၼိုင်ႈၵေႃႈ ဢမ်ႇၸႂ်ႈၸိူင်ႉၼႆၶႃႈၼႃႇ။ ၽိူၵ်ႇၽင်သဝ်ၶဵမ်ၼႆၶႃႈၼႃႇ ပိူၼ်ႈတေၸႂ်ႉၵႃး မၼ်းၵေႃႈ လူတ်ႉ မၼ်းၵေႃႈ ဢၼ်တေပၵ်းသဝ်ၶႃႈၼၼ်ႉ တၢင်းလိုၵ်ႉမၼ်းၼႆႉ ၽင်ၶဝ်ႈၵႂႃႇၼႃႇ သဝ်ၾႆးၾႃႉၶႃႈၼႃႇ သဝ်ၾႆးၾႃႉၶႃႈၼႃႇ။ ပေႃးဝႃႈႁိူၼ်းၼႆႉ တိုၵ်းဢၼ်ႁဵတ်းၶိုၼ်ႈမႃး ၼၼ်ႉၵေႃႈ ႁိူၼ်းၼႆႉ ႁဵတ်းဢၼ်ၶိုၼ်ႈမႃးၼႆႉ တႃႇမွၵ်ႈ ႁဝ်းဝႃႈ ပုင်ႇတႅၵ်ႈမၼ်းၼႆၵေႃႈ မွၵ်ႈ 20 ၸၼ်ႉၼႆၶႃႈၼေႃႈ။ ပေႃး 20 ၸၼ်ႉၼႆႉ တေလႆႈၶုတ်းလူင်းၵႂႃႇၼႂ်းလိၼ်ၼႆၶႃႈၼႃႇ။ ပေႃး 20 ၸၼ်ႉၼႆႉ တေလႆႈၶုတ်းလူင်းၵႂႃႇတၢင်းလိုၵ်ႉမၼ်းၼႆႉ မွၵ်ႈတႃႇ 1 ၸၼ်ႉၶိုင်ႈ ထိုင် 2 ၸၼ်ႉၶႃႈၼႃႇ။ တၢင်းလိုၵ်ႉၼႆႉ ပိူၼ်ႈႁွင်ႉဝႃႈ ၽင်သဝ်ၶဵမ်လူင်းၵႂႃႇၸိူဝ်းၼႆႉ သဝ်ၶဵမ်ၼႆႉ ပေႃးဢမ်ႇပၵ်းလူင်းၵႂႃႇၼႆႉ မၼ်းတေဢမ်ႇယူႇၶႃႈၼႃႇ။ ႁိူၼ်းၼႆႉ ပေႃးၺႃးလူမ်းၽတ်ႉ လူမ်းထွင်ႇ ဢိင်သၼ်ႇ မၼ်းၵေႃႈ ၽႅၼ်ႇလိၼ်ဝႆၸိူဝ်းၼႆႉၶႃႈၼႃႇ။ ပေႃးဝႃႈဢမ်ႇႁဵတ်းလႆႈတဵမ်တီႈမၼ်းၼၼ်ႉ ဢမ်ႇလႆႈၶႃႈ။ ႁဵတ်းႁိူၼ်း ႁဵတ်းတိုၵ်းၼႆၶႃႈၼေႃႈ မိူင်းလူင်ၼႆၶႃႈၼႃႇ။ မၼ်းလူၺ်ႈလွင်ႈ ပေႃးႁဵတ်းၸိူင်ႉၼႆ ပၵ်းၶဝ်ႈၵႂႃႇၼႆႉ တၢင်းလိုၵ်ႉမၼ်းၼႆႉ သဝ်ၾႆးၾႃႉၶႃႈၼႃႇ။ ပေႃးတေႁဵတ်းတိုၵ်းၼိုင်ႈလင်ၼႆႉ တၢင်းလိုၵ်ႉမၼ်း တၢင်းၵႂၢင်ႈမၼ်းၼႆႉၵေႃႈ ၵႂၢင်ႈမၢင်တီႈၼႆႉ ၵႂၢင်ႈပဵၼ်ၼူၼ်ႉၼႃႇ ၵႂၢင်ႈၼႆႉ ပဵၼ်တိုင်ႇၵေႃႈမီးၶႃႈၼႃႇ။ ပႃႇတႃႇတေႁဵတ်းပိုၼ်ႉတီႈမၼ်းၼၼ်ႉ ပေႃးဝႃႈႁဵတ်းပိုၼ်ႉတီႈမၼ်းၼၼ်ႉ ၸိူင်ႉၼၼ်ၸိူင်ႉႁိုဝ်လႃႇၼႆ မၼ်းသမ်ႉတေၵဵဝ်ႇၵပ်းလူၺ်ႈလွင်ႈ ႁဵတ်းမိူၼ်ၸိူင်ႉဝႃႈ ႁဵတ်းပဵၼ်ၵုမ်ႇပၼီႇၼႃႇ ဝႃႈၼႃႇ ၵုမ်ႇပၼီႇ ႁူင်းၵၢၼ်ၵုမ်ႇပၼီႇ ၼိုင်ႈတီႈ ႁဝ်းဝႃႈၼၼ်လႄႈ ႁူင်းၵၢၼ်ဢီႈသင်ၵေႃႈယဝ်ႉၼႆၼေႃႈ ၽၢႆႇတၢင်းႁိမ်းႁွမ်းၼၼ်ႉ ၶဝ်သမ်ႉတေၶုတ်းၶႃႈၼႃႇ တေၸႂ်ႉၵႃးဝုၵ်ႉၼႆႉ ၶုတ်းႁႂ်ႈမၼ်းႁွပ်ႈမူတ်း ပိူဝ်ႈတႃႇတေဝၢင်းတေႃႈၼမ်ႉၶႃႈၼႃႇ။ ပေႃးဝၢင်းတေႃႈၼမ်ႉတေႃႈလူင်ၼႆႉ တေယႂ်ႇယႂ်ႇၶႃႈၼႃႇ။ ပေႃးဝၢင်းၶဝ်ႈၵႂႃႇ ႁႂ်ႈမၼ်းႁွပ်ႈမူတ်းယဝ်ႉၼႆ ၵမ်းၼႆႉ ပေႃးဝၢင်းၶဝ်ႈၵႂႃႇၵေႃႈ ႁႂ်ႈတေသိူဝ်ႇဢုတ်ႇဢုတ်ႇၼႆႉ တေထူမ်သႂ်ႇထႅင်ႈ တဵင်ပႅတ်ႈႁႂ်ႈတၼ်မူတ်းၶႃႈၼႃႇ။ တေဝႆႉႁူးတေႃႈၶႃႈၼႃႇ။ ၵမ်းၼႆႉ ႁူးတေႃႈၼႆႉ တေၵႂႃႇပွႆႇၵႃႈလႂ်ၵေႃႈပႆႇ ပေႃးဝႃႈၵႂႃႇလႆႈၵႂႃႇၵႆၵႆယူႇ ၵမ်းၼႆႉ ပေႃးၵႂႃႇၺႃးႁိူၼ်းဢၼ်ပိူၼ်ႈႁဵတ်းၼၼ်ႉ ပိူၼ်ႈၵေႃႈတွင်ႈႁဵတ်း ပိူၼ်ႈပိၵ်ႉတေႃႈၶႃႈၼႃႇ။ ပိၵ်ႉတေႃႈ ထူမ်လိၼ် ထူမ်ၽိလမေႇထႅင်ႈၵေႃႈၼႆႉ ၼမ်ႉၼႆႉ မၼ်းဢမ်ႇၸၢင်ႈၸိမ်းၸၢင်ႈလူင်းၶႃႈၼႃႇ၊ ဢမ်ႇၸၢင်ႈၸိမ်းလူင်းၼႂ်းလိၼ် ဢမ်ႇၸၢင်ႈလူင်း။ မၼ်းႁဵတ်းႁႂ်ႈၼမ်ႉၼႆႉ လႆၶၢင်လႆယိုင်ႈၵႂႃႇႁေ ၵႂႃႇၸွမ်းတေႃႈၼမ်ႉတေႃႈႁၢင်ႈၵေႃႈ မၼ်းဢမ်ႇၵႂႃႇလႆႈလီၼႆၶႃႈၼႃႇၼေႃႈ။ ၵႂႃႇယူႇယူႇၵေႃႈ တၼ်ၼႆၵႂႃႇယိုင်ႈၶိုၼ်ႈမႃးၵႃႈၼႆႉ ပေႃးၼမ်ႉထူမ်ႈၼႆႉ မၼ်းလႆႈႁဵတ်းႁႂ်ႈၼမ်ႉၼႆႉ ပေႃးဝႃႈလႆၶဝ်ႈမႃးႁႅင်းၼႆႉ ၼမ်ႉပိင်းၼႆႉ မၼ်းတေႁဵတ်းႁႂ်ႈမၼ်းလူၼ်ႉ၊ ပေႃးဝႃႈမၼ်းလူၼ်ႉဢွၵ်ႇယဝ်ႉၼႆၶႃႈၼႃႇ မၼ်းတေၽႄႈၵႂႃႇၵူႈတီႈၵႃႈၼႆႉ။ တၢင်းယႅတ်ႉထုင်ႉယႅတ်ႉထႃးၼႆႉၵေႃႈ ဢမ်ႇလိူဝ်ၶႃႈၼႃႇ၊ ဢမ်ႇလိူဝ်ၶႃႈ။ ပေႃးဝႃႈၼႂ်းၵၢင်ဝဵင်း ပေႃးၼႂ်းၵၢင်ဝဵင်းၵဵင်းမႆႇ ၼၼ်ႉၵေႃႈ ၸႄႈတွၼ်ႈၵဵင်းမႆႇ ၼႂ်းဝဵင်းမၼ်းတႄႉတႄႉၶႃႈၼႃႇ တီႈဢၼ်ၼမ်ႉထူမ်ႈၸမ် ၼမ်ႉၽင် ၼမ်ႉပိင်း မႄႈၼမ်ႉသၢႆၼႆႉၶႃႈၼႃႇ တၢင်းလိုၵ်ႉမၼ်းၼၼ်ႉၼႃႇ ပဵင်းဢူၵ်းထူမ်ႈႁူဝ်ၶႃႈၼႃႇ။ ထူမ်ႈႁူဝ်ၶႃႈ တၢင်းလိုၵ်ႉၶႃႈၼႃႇ။ ႁိူၼ်းဢၼ်ႁိမ်းႁွမ်းဢၼ်ၸမ်ၼႆႉၵေႃႈ လႆႈထူပ်းၽေးယွၼ်ႉမၼ်းၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ႁဝ်းဝႃႈၼႂ်းၸႄႈတွၼ်ႈၵဵင်းႁၢႆး တီႈပူၼ်ႉမႃးၼေႃႈ တီႈပူၼ်ႉမႃးပီ 2025 ၼႆၶႃႈၼေႃႈ၊ 2025 ၼႂ်းပီ 2026 ပူၼ်ႉမႃးၼႆႉၵေႃႈ ဢမ်ႇပေႃးၵႃႈႁိုဝ်ၶႃႈၼေႃႈ၊ ၼမ်ႉဢမ်ႇထူမ်ႈၵဝ်ႇၶႃႈ ဢမ်ႇပေႃးထူမ်ႈႁႅင်း။ ၵမ်းၼႆႉ ပီ 2025 မိူဝ်ႈပူၼ်ႉမႃးၼႆႉ ၵဵင်းႁၢႆးၵေႃႈ ထူမ်ႈၼၵ်း ဢမ်ႇတေႃႇတေႃႇၶႃႈၼႃႇ၊ ၼမ်ႉမႄႈသၢႆ ၼမ်ႉတႃႈၶီႈလဵၵ်းၼႆႉ ၼမ်ႉၼႆႉ မၼ်းမႃးၵူႈဢွင်ႈတီႈၼႆၶႃႈၼႃႇၼေႃႈ၊ ဢွင်ႈတီႈၵူႈတၢင်းၼႆ ၵဵဝ်ႇၵပ်းလူၺ်ႈလွင်ႈ ၽေးသၽႃႇဝ ဢၼ်ဝႃႈၼႃႇ ၶၢဝ်းၼႆႉ ပဵၼ်ၶၢဝ်းၾူၼ်တူၵ်းၽႃႉႁူဝ်ၼႆၶႃႈၼေႃႈ၊ မၼ်းၵေႃႈ လႆႈဝႃႈလီၵူဝ် ငဝ်းလၢႆးလၢၵ်ႇလၢႆးဝႆႉၼႆၶႃႈ ယၢမ်းၽွင်းမိူဝ်ႈလဵဝ်ၶႃႈၼေႃႈ။ တေႃႈလဵဝ်ၼႆႉၵေႃႈ မီးၾူၼ်တူၵ်း ဢမ်ႇယဝ်ႉ ဢမ်ႇထၢတ်ႇ ဢမ်ႇဝၢႆးၼႆၶႃႈၼေႃႈ၊ ၽၢႆႇၼႂ်းဝၼ်းထီႉ 8 ဝၼ်းထီႉ 9 ၶဝ်ႈမႃးၼႂ်းဝၼ်းထီႉ ပေႃးတေၶဝ်ႈဝၼ်းထီႉ 10 ၸိူင်ႉၼႆၶႃႈၼႃႇ။ ပေႃးဝႃႈတူၵ်းႁေ ဝၼ်းထီႉ 8 ထီႉ 9 ထီႉ 10 11 ၼႆႉ တူၵ်းႁေ 3-4 ဝၼ်းထပ်းၵၼ်တႄႉ ၼမ်ႉၼႆႉ လုၵ်ႉၼိူဝ်လွႆၼိူဝ်လႃႇ လုၵ်ႉတၢင်းဢိူင်ႇၵဵင်းလၢဝ် လုၵ်ႉတၢင်းဢိူင်ႇမႄႈတႅင်ၼႆၶႃႈၼေႃႈ၊ လႆမႃးလုၵ်ႉလၢႆလၢႆဢွင်ႈတီႈ ၶဝ်ႈမႃးၸူႉတုမ်ၵၼ် လုၵ်ႉၼိူဝ်လွႆၼိူဝ်လႃႇ လႆၶဝ်ႈမႃးႁူမ်ႈၵၼ်တီႈ ၼႂ်းၼမ်ႉသၢႆၼမ်ႉမႄႈပဵင်း ဢၼ်လႆတီႈ ဢၼ်လႆၵႂႃႇၼႂ်းၵၢင်ဝဵင်းၵဵင်းမႆႇၼႆၶႃႈၼေႃႈ။ ၼၼ်ႉၵေႃႈ တေႁဵတ်းႁႂ်ႈမႄႈၼမ်ႉလူင်ၼႆႉ တေယိုင်ႈၶိုၼ်ႈၼႆၵေႃႈ တေၼမ်ႉၼႆႉတေၶိုၼ်ႈ ၶိုၼ်ႈၼႃႇ ပေႃးမႃးႁႅင်းၼႃႇၵေႃႈ တေလူၼ်ႉ ပေႃးလူၼ်ႉၼႃႇၵေႃႈ ၼမ်ႉၼႆႉတေၵႂႃႇၸွတ်ႇၵူႈတီႈၵူႈတၢင်းၶႃႈၼႃႇ။ လႆႈဝႃႈပဵၼ်ငဝ်းလၢႆးလႄႈ ၽေးသၽႃႇဝ ပဵၼ်လူၺ်ႈလွင်ႈပိူင်တႄႉမၼ်းၼႆၶႃႈၼႃႇ။ ၼႂ်းၸႄႈတွၼ်ႈၵဵင်းမႆႇၼႆႉၵေႃႈ ၺႃးမႃးလၢႆလၢႆပီယဝ်ႉၶႃႈၼႃႇ ၼမ်ႉထူမ်ႈ။ ႁၢဝ်ႈႁႅင်းဝႆႉၼႆၶႃႈၼေႃႈ။ ပေႃႈမႄႈပီႈၼွင်ႉႁဝ်းၶဝ်ၼႆၵေႃႈ ဢၼ်ႁဵတ်းၵၢၼ်ႁဵတ်းငၢၼ်း ဢၼ်ပဵၼ်ႁႅင်းၵၢၼ်ယၢၼ်မိူင်းၶွင်ႁဝ်း ဢမ်ႇၼၼ်ၵေႃႈ ပီႈၼွင်ႉၸၢဝ်းၶိူဝ်းတႆးႁဝ်း မႃးပီႈၼွင်ႉၵႃႈလႂ်ၵေႃႈယဝ်ႉၶႃႈၼေႃႈ ပီႈၼွင်ႉၸၢဝ်းၶိူဝ်းလႂ်ၵေႃႈယဝ်ႉၼႆၶႃႈၼေႃႈ။ ပေႃးဝႃႈလၢတ်ႈလူၺ်ႈလွင်ႈၼမ်ႉထူမ်ႈၽေးသၽႃႇဝၼႆၵေႃႈ ဢမ်ႇမီးၽႂ်ၶႂ်ႈထူပ်းၶႂ်ႈၺႃးၼႆၶႃႈၼေႃႈ။ ၵၢၼ်ဢွၵ်ႇၶၢဝ်းတၢင်း ၵၢၼ်ႁဵတ်းၵၢၼ်ႁဵတ်းငၢၼ်းၼႆၵေႃႈ တွင်ႈမီးတင်းသတိဝီႇရိယၼႆၶႃႈၼေႃႈ။ ၶၢဝ်းၽူၼ်တူၵ်း ၽႃႉႁူဝ်ႈ ၼမ်ႉထူမ်ႈ ၼမ်ႉယိုင်ႈၼႆႉ မၼ်းလႆႈဝႃႈပဵၼ်ဢၼ်လီၵူဝ်ဝႆႉၶႃႈၼႃႇ။ လီၵူဝ်ဝႆႉၶႃႈၼႃႇ။ ၼႂ်းပီ 2026 ၼႆႉၶႃႈၼႃႇ ၽၢႆႇၼႂ်းၶဝ်ႈမႃးၼႂ်းလိူၼ်ၼႆႉၶႃႈၼႃႇ ဢမ်ႇပႆႇ ၶဝ်ႁွင်ႉဝႃႈ ၶဝ်ႈမႃးၼႂ်းၶၢဝ်းႁိုဝ် တိုၵ်ႉႁႃၶဝ်ႈဝႆႉၶႃႈၼႃႇ ၼမ်ႉပေႃးယိုင်ႈၶႆႈထူမ်ႈမႃးၶႃႈၼႃႇ။ ပေႃးဢမ်ႇၼၼ်တႄႉ ထႅင်ႈဝၼ်းသွင်ဝၼ်းတၢင်းၼႃႈၼႆႉ ပေႃးၽူၼ်တူၵ်း ဢမ်ႇယဝ်ႉ ဢမ်ႇယႃႇ ဢမ်ႇထၢတ်ႇ ဢမ်ႇဝၢႆးၼႆႉ ဢၢပ်ႈတေမီးပဵၼ်ၵၢၼ်ၼမ်ႉထူမ်ႈၵေႃႈလႆႈၼႆၶႃႈၼႃႇ ထူမ်ႈႁၢဝ်ႈႁႅင်းဝႆႉၼႆၶႃႈၼေႃႈ။ လႆႈဝႃႈ ၼႂ်းၵူႈဢွင်ႈတီႈ ဢၼ်ႁိူၼ်း ဢမ်ႇဝႃႈႁိူၼ်း ဢမ်ႇဝႃႈတိုၵ်း ဢမ်ႇဝႃႈ ဢီႈၵႃႈလႂ်ၵေႃႈယဝ်ႉ တီႈဢၼ်ပဵၼ်သႅင်ႇပဵၼ်လၢၼ်ႉ တီႈဢၼ်ယူႇၼႂ်းၸႄႈတွၼ်ႈၵဵင်းမႆႇ တီႈဢၼ်ယူႇၼႂ်းၶူးၼႂ်းဝဵင်း ႁိူၼ်းဢၼ်ၸမ်သၢႆၼမ်ႉမႄႈပိင်းၼႆႉၶႃႈၼႃႇ ၵမ်ႈၼမ်တႄႉ ၵေႃႈတေလႆႈထူပ်းၽေး လႆႈႁပ်ႉၽွၼ်းၸႃႉလူင်မၼ်းၼႆၶႃႈၼေႃႈ။ ၼမ်ႉၼႆႉတေလူၼ်ႉၶႃႈၼႃႇ တဵမ်ပုတ်းမႆႉပုတ်းတွၵ်ႇ မႆႉႁုၵ်းမႆႉသၢင်း ၵူႈၸိူဝ်ႉၵူႈမဵဝ်း တဵမ်လိၼ်ၵူၼ်ႇလိၼ်ပင်းၼႆႉ မၼ်းၸၢင်ႈၵႂႃႇတၢင်းလႂ်ၶႃႈၼေႃႈ။ ၵူႈတီႈၵူႈတၢင်း လုၵ်ႉၼိူဝ်လွႆၼိူဝ်လႃႇလူင်းမႃးၼႆႉ မၼ်းတေမႃးၵွင်သႂ်ႇလေႃးၵၼ်မူတ်းႁေ ၼႆၶႃႈၼေႃႈ။ ပေႃးဝႃႈ တၢင်းၵဵင်းမႆႇၼႆႉၶႃႈၼႃႇ ၼႂ်းၸႄႈတွၼ်ႈၵဵင်းမႆႇ ၼႂ်းဝဵင်းၶႃႈ သၢႆၼမ်ႉမႄႈပိင်းၼႆႉ ပေႃးဝႃႈၵႆၼႆႉၼႆႉ ဢမ်ႇလႆပူၼ်ႉၵႂႃႇၼႆႉ ပေႃးဝႃႈဢမ်ႇပႆႇလႆပူၼ်ႉၵႂႃႇၼႂ်းမိူင်းၼႆႉ လႆႈဝႃႈ ပေႃႈမႄႈၶႃႈ ဝၢၼ်ႈၵူၼ်းမိူင်း ၵူႈၵေႃႉၵူႈၵူၼ်း ဢမ်ႇဝႃႈပဵၼ်ပီႈၼွင်ႉၸၢဝ်းထႆး ဢမ်ႇဝႃႈပဵၼ်ပီႈၼွင်ႉၵူၼ်းၶိူဝ်းတႆးႁဝ်း ဢမ်ႇဝႃႈပဵၼ်ပီႈၼွင်ႉၸၢဝ်းၶိူဝ်းလႂ်ၵေႃႈယဝ်ႉၼႆၶႃႈၼေႃႈ။ ပေႃးဝႃႈလႆႈႁပ်ႉၽွၼ်းၸႃႉလူင်မၼ်း လႆႈထူပ်းၽေးသၽႃႇဝၸိူင်ႉၼႆၵေႃႈ လႆႈဝႃႈဢွၼ်ၵၼ်ၵိၼ်တုၵ်ႉၵိၼ်ယၢပ်ႇမိူၼ်ၵၼ်ၼႆၶႃႈၼေႃႈ။ ၵဵဝ်ႇၵပ်းလွင်ႈၶၢဝ်ႇႁူဝ်ၶေႃႈၼႆႉၵေႃႈ ၶႃႈၵေႃႈလႆႈမႃးလၢတ်ႈလူၺ်ႈလွင်ႈ ၵဵဝ်ႇၵပ်းလွင်ႈၼမ်ႉထူမ်ႈၼမ်ႉၼွင်းၼႆၶႃႈၼေႃႈ။ မႃးပၼ်တၢင်းသတိ ႁႂ်ႈမီးဝီႇရိယ မီးတၢင်းသတိၵၼ် ႁႂ်ႈမေႃယူႇမေႃၵိၼ် မေႃၵႂႃႇမေႃပႆၵၼ်ၼႆၶႃႈၼႃႇ ပီႈၼွင်ႉ ၵူႈၵေႃႉၵူႈၵူၼ်း ၵူႈၸဝ်ႈၵူႈတူၼ်ၵူႈပႃး လႄႈ ႁူမ်ႈပႃးတင်းပီႈၼွင်ႉၸၢဝ်းၶိူဝ်းတႆး လႄႈ ႁႅင်းၵၢၼ်ယၢၼ်မိူင်း ၶႃႈၶဝ်ၵူႈၵေႃႉၼႆၶႃႈၼေႃႈ။ ပေႃးလၢတ်ႈလူၺ်ႈလွင်ႈၼမ်ႉထူမ်ႈၼႆႉၵေႃႈ ဢမ်ႇဝႃႈပဵၼ်လုၵ်ႈၼွင်ႉ ဢမ်ႇဝႃႈပဵၼ်ႁူဝ်ၼႃႈ ဢမ်ႇဝႃႈပဵၼ် ဢီႈသင်ၵေႃႈယဝ်ႉၶႃႈၼေႃႈ ၵုမ်ႇပၼီႇၸိူင်ႉႁိုဝ်ၵေႃႈယဝ်ႉၶႃႈၼႃႇ ပေႃးဝႃႈၺႃးၼမ်ႉၺႃးၽေးသၽႃႇဝလူင်ၸိူင်ႉၼၼ်ၼႆ ၶႂ်ႈဝႃႈ တူၵ်းယၢပ်ႇၵိၼ်းၶၢၼ်ၸႂ် လူတ်ႉၵႃးၵေႃႈလႅၼ်ႈၵႂႃႇမႃးၵေႃႈဢမ်ႇလႆႈၼႆၶႃႈၼေႃႈ။ မၼ်းႁဵတ်းႁႂ်ႈလႆႈယၢပ်ႇၽိုတ်ႇၵၼ်ၼႆၶႃႈၼေႃႈ။ မၢင်ဢွင်ႈတီႈၼႆႉ မိူဝ်ႈပူၼ်ႉမႃးၼႆႉ ဢမ်ႇပေႃးလႆႈၽၢႆးႁိူဝ်းႁေၵေႃႈ မီးၸဝ်ႈၼႃႈတီႈ ဢၼ်ပိူၼ်ႈမႃးၸွႆႈလိူဝ် ၸဵမ်ၶဝ်ႈၸဵမ်ပႃ ၸဵမ်ၼမ်ႉၶဝ်ႈၵွင်ႇၶဝ်ႈၽၵ်းၼႆႉ ပိူၼ်ႈၵေႃႈၶီႇႁိူဝ်းၽၢႆးႁိူဝ်းၵေႃႈ ပိူၼ်ႈမႃးၸႅၵ်ႇၵၼ်ၼႆၶႃႈ။ ပိူၼ်ႈၵေႃႈမီးၸႂ်ၸေႇတၼႃႇသတ်ႉထႃး တီႈၸွႆႈလိူဝ် ၼႂ်းမူႇဝၢၼ်ႈ ၼႂ်းတီႈၼိုင်ႈယဝ်ႉတီႈၼိုင်ႈၼႆၶႃႈၼႃႇ။ ၽၢႆႇၼႂ်းပီၼႆႉၵေႃႈ လႆႈဝႃႈလီၵူဝ် လၢၵ်ႇလၢႆးဝႆႉၼႆၶႃႈၼေႃႈ။ ၼမ်ႉပိင်း ၼမ်ႉမႄႈလူင် ၼမ်ႉပိင်း ဢၼ်လႆလွတ်ႈၵႂႃႇၼႂ်းၵၢင်ဝဵင်းၵဵင်းမႆႇၼႆႉ တိုၵ်ႉၶိုၼ်ႈႁႅင်းဝႆႉၶႃႈ ၼႂ်းယၢမ်းၽွင်းမိူဝ်ႈလဵဝ်ၶႃႈၼႃႇ။ ပေႃးဝႃႈမၼ်းၶိုၼ်ႈ 15 မဵတ်ႉ မၼ်းၵေႃႈ ၸႃႉၼႆ ပေႃးၶိုၼ်ႈသုင်ႁႅင်းၼႆၶႃႈၼႃႇ။ 10 မဵတ်ႉၵႂႃႇၼႆႉ ၶႂ်ႈဝႃႈလီၵူဝ်ၶႃႈၼႃႇ။ 7 မဵတ်ႉ 8 မဵတ်ႉ 9 မဵတ်ႉ 10 မဵတ်ႉၼႆႉ ပေႃးၶိုၼ်ႈၼႆတႄႉ ၼမ်ႉပိင်းၼႆႉ ၶႂ်ႈဝႃႈဢမ်ႇၶႂ်ႈလွတ်ႈၶႃႈၼႃႇ။ ပေႃးဝႃႈၶိုၼ်ႈႁႅင်းၼႃႇၼႆႉ မၼ်းတေလူၼ်ႉ ပေႃးလူၼ်ႉဢဝ်ၵေႃႈ တေဢွၵ်ႇၵႂႃႇတၢင်းၶၢင်ႈမူတ်းၶႃႈၼေႃႈ။ ထူမ်ႈမူတ်းၶႃႈၼႃႇ။ ၵွပ်ႈၼႆသေလႄႈ ၽေးသၽႃႇဝ လွင်ႈလၢတ်ႈလူၺ်ႈလွင်ႈၼမ်ႉထူမ်ႈၼမ်ႉၼွင်းၼႆႉၵေႃႈ လီၵူဝ်ၼႃႇၶႃႈၼႃႇ။ ၶႃႈႁဝ်း ၸၢႆးဝၼ်း ၸွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈၼႆႉ မီးၶၢဝ်ႇငၢဝ်း ၶၢဝ်ႇၶေႃႈမုၼ်းၶၢဝ်ႇသၢၼ်မႂ်ႇမႂ်ႇၸိူင်ႉႁိုဝ်ၼႆၵေႃႈ ၶႃႈၵေႃႈတေမႃးလၢတ်ႈလူၺ်ႈလွင်ႈ မႃးတေႃႇတႆႇပိုၼ်ၽၢဝ်ႇပၼ် ပေႃႈမႄႈပီႈၼွင်ႉႁဝ်းၶဝ် ဢမ်ႇၼၼ်ၵေႃႈ ပီႈၼွင်ႉၸၢဝ်းၶိူဝ်းတႆးႁဝ်း တီႈဢၼ်ယူႇၼႂ်းမိူင်းတႆးပွတ်းပိုၼ်ႉ ဢမ်ႇၵေႃႈ တီႈဢၼ်မီးပီႈမီးၼွင်ႉ မီးပႃႈမီးလုင်း မီးလုၵ်ႈမီးလၢၼ် ဢမ်ႇၼၼ်ၵေႃႈ လႆႈပဵၼ်ၵူၼ်းတီႈဢၼ်လႆႈဢွၵ်ႇၶၢဝ်းတၢင်း ဢွၵ်ႇယၢၼ်ဝၢၼ်ႈႁိူၼ်းယေးသေ မႃးႁဵတ်းၵၢၼ်သဝ်းထၢင်ႇ ဢမ်ႇၼၼ်ၵေႃႈ မႃးပဵၼ်ႁႅင်းၵၢၼ်ယၢၼ်မိူင်း ပဵၼ်လုၵ်ႈၼွင်ႉလုၵ်ႈၸၢင်ႈပိူၼ်ႈ ယူႇၼႂ်းဝၢၼ်ႈပိူၼ်ႈမိူင်းပိူၼ်ႈ ၼႂ်းဢိူင်ႇ ၼႂ်းၽႅၼ်ႇလိၼ်ၸိုင်ႈထႆး ဢိူင်ႇၸႄႈတွၼ်ႈၵဵင်းမႆႇၵေႃႈလႆႈ သမ်ႉဝႃႈ တွၼ်ႈၸႄႈတွၼ်ႈၵဵင်းႁၢႆး ၼႂ်းမိူင်းၵွၵ်ႇၵေႃႈလႆႈ သမ်ႉဝႃႈၼေႃႈ။ ဢၼ်ပဵၼ်ပေႃႈပဵၼ်ၼွင်ႉ ပေႃႈမႄႈပီႈၼွင်ႉ ဢႃႇ ပႃႈၼႃႉလုင်းဢႃၼႆႉၵေႃႈ ဢၼ်ပိူၼ်ႈမီးလုၵ်ႈမီးလၢင်းႁႃႉ မီးလၢၼ်ႁႃႉ ဢမ်ႇၼၼ်ၵေႃႈ ဢၼ်ပဵၼ်ပီႈၼွင်ႉၸိူဝ်ႉၶိူဝ်းၵူႈတီႈဢွင်ႈတီႈၼၼ်ႉ ၼႂ်းမိူင်းတႆးပွတ်းပိုၼ်ႉၵေႃႈ တေလႆႈမႆႈဢူၵ်းမႆႈၸႂ်ၵၼ် ပဵၼ်တၢင်းမႆႈၸႂ်တေႃႇၵၼ်ၼႆၶႃႈၼႃႇ။ ႁဝ်းႁႃးပီႈၼွင်ႉၸၢဝ်းၶိူဝ်းတႆးၼႆႉၵေႃႈ မီးၶၢဝ်ႇငၢဝ်းၸိူင်ႉႁိုဝ် ၵဵဝ်ႇၵပ်းလူၺ်ႈလွင်ႈၽေးသၽႃႇဝ လၢတ်ႈလူၺ်ႈလွင်ႈၼမ်ႉထူမ်ႈၼႆႉၼႆ ၶၢဝ်ႇၸၢႆးဝၼ်း ၸွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈၼႆႉၵေႃႈ တေလႆႈဢဝ်မႃးတေႃႇတႆႇပိုၼ်ၽၢဝ်ႇ လၢတ်ႈၼႄပၼ် ပေႃႈမႄႈပီႈၼွင်ႉႁဝ်းၶဝ် မႃးပိုၼ်ၽၢဝ်ႇပၼ်မႂ်ႇမႂ်ႇ ပေႃးလၢတ်ႈလူၺ်ႈလွင်ႈ ပေႃးၼမ်ႉထူမ်ႈတႄႉတႄႉၶႃႈၼႃႇ။ ၶႃႈၵေႃႈ ဢၢပ်ႈတေပဵၼ်ၵူၼ်းၵေႃႉၼိုင်ႈၼႃႇ ဢၢပ်ႈတေ ပဵၼ်ၵူၼ်းတီႈ မိူၼ်ၸိူင်ႉဝႃႈ ပၼ်ၶၢဝ်ႇပၼ်ငၢဝ်းၼႆၶႃႈၼေႃႈ၊ ပၼ်ၶၢဝ်ႇပၼ်ငၢဝ်း ၶၢဝ်ႇသၢၼ်ဝၢၼ်ႈမိူင်း ၵဵဝ်ႇၵပ်းလွင်ႈငဝ်းလၢႆး ၼႆၵေႃႈ ဢၢပ်ႈတေပဵၼ်ၵူၼ်းတီႈၵႂႃႇၼၼ်ႉၵႂႃႇၼႆႉၼႆႉ ဢၢပ်ႈတေၸွႆႈပိူၼ်ႈၽွင်ႈၼႆၶႃႈၼေႃႈ။ ၼၼ်ႉၵေႃႈ ႁဝ်းႁႃးပီႈၼွင်ႉၸၢဝ်းတႆးမိူၼ်ၵၼ်ၼႆႉ ႁဝ်းၵေႃႈ မႃးပၼ်ၶၢဝ်ႇပၼ်ငၢဝ်း မႃးဢုပ်ႇမႃးဢူဝ်း မႃးထၵ်ႉထၢႆးလၢတ်ႈတေႃႇၵၼ် ပၼ်ၽၢင်ႉသၢင်ႈသတိတေႃႇၵၼ် မေႃယူႇမေႃၵိၼ် ယႃႇပေယူႇမဝ်းမၢင်ၵိၼ်မၢင်ၼႆၶႃႈၼေႃႈ။ ဢၼ်ႁဵတ်းၵၢၼ်ႁဵတ်းငၢၼ်းၼႆႉၵေႃႈ ႁဵတ်းၵႂႃႇတဵမ်တီႈၼႆၶႃႈၼေႃႈ၊ ႁဵတ်းၵႂႃႇတဵမ်တီႈ ၵဵပ်းငိုၼ်းတဵမ်တီႈ မေႃၸႂ်ႉမေႃၵိၼ် မေႃၵႂႃႇမေႃပႆ မေႃမီးတၢင်းသတိ တဵမ်ႁေႃႈၵၢၼ် ႁေႃႈလူတ်ႉႁေႃႈၵႃးၼႆၶႃႈၼေႃႈ၊ ၵၢၼ်ၵႂႃႇၵၢၼ်မႃး ၵၢၼ်ဢွၵ်ႇၶၢဝ်းတၢင်းၼႆၶႃႈၼေႃႈ။ ႁဝ်းၵေႃႈတွင်ႈမၢၵ်ႇ တွင်ႈမွၵ်ႇ တွင်ႈလၢတ်ႈ တွင်ႈပဵၼ်တၢင်းမႆႈၸႂ်တေႃႇၵၼ်ၼႆၶႃႈၼႃႇ။ ႁဝ်းႁႃးပီႈၼွင်ႉၸၢဝ်းၶိူဝ်းတႆး ပေႃးႁဝ်းဢမ်ႇမေႃႁၵ်ႉၵၼ် ႁဝ်းဢမ်ႇမေႃပၼ်တၢင်းသတိဝီႇရိယတေႃႇၵၼ်ၼႆ ၽႂ်ဢမ်ႇတေမႃးပၼ်တၢင်းသတိ ၽႂ်ဢမ်ႇတေမႃးဢဵၼ်လူႁဝ်း ၽႂ်ဢမ်ႇတေမႃးႁၵ်ႉႁဝ်းၶႃႈၼႃႇၼေႃႈ။ ႁဝ်းၶႃႈလူဝ်ႇမေႃၸႂ်ႉတိုဝ်းၼႆ ႁဝ်းမီးပၢႆးဝူၼ်ႉ ႁဝ်းလူဝ်ႇမေႃၸႂ်ႉတိုဝ်းၼႆ ႁဝ်းမီးႁူ ႁဝ်းလူဝ်ႇမေႃထွမ်ႇ ႁဝ်းမီးတႃ ႁဝ်းလူဝ်ႇမေႃတူၺ်းၼႆၶႃႈၼေႃႈ။ ႁဝ်းမီးပၢႆးဝူၼ်ႉ ႁဝ်းလူဝ်ႇဢဝ်ဢၼ်လွင်ႈ လူၺ်ႈလွင်ႈတီႈပဵၼ်ၽွၼ်းလီၼၼ်ႉ မႃးဝူၼ်ႉ မႃးႁဵတ်း မႃးသၢင်ႈၼႆၶႃႈၼေႃႈ။ ႁဝ်းပဵၼ်ပီႈၼွင်ႉၸၢဝ်းၶိူဝ်းတႆးၼင်ႇၵၼ်ၼႆႉ ႁဝ်းၵေႃႈလူဝ်ႇမေႃႁၵ်ႉ မေႃလၢတ်ႈ မေႃမွၵ်ႇ မေႃပၼ်ႁႅင်းဢူၵ်းႁႅင်းၸႂ်ၵၼ် မေႃၸွႆႈလိူဝ်ၵၼ်ၼႆၶႃႈၼေႃႈ။ မေႃမီးၼမ်ႉၸႂ်တေႃႇၵၼ်ၼႆၶႃႈၼေႃႈ။ ယႃႇပေႁႂ်ႈလႆႈမီးဝႃႈ ႁဝ်းဢမ်ႇမႅၼ်ႈၵၼ် ၶဝ်ဢမ်ႇမႅၼ်ႈႁဝ်း ႁဝ်းဢမ်ႇမႅၼ်ႈၶဝ် ႁဝ်းဝႃႈၶဝ် ၶဝ်ဝႃႈႁဝ်းၼၼ်ႉၵေႃႈ ႁဝ်းဢမ်ႇၶႂ်ႈႁႂ်ႈမၼ်းမီးၶႃႈၼေႃႈ။ ႁဝ်းႁႃးပီႈၼွင်ႉၸၢဝ်းၶိူဝ်းတႆးၼႆႉ ႁဝ်းၵေႃႈယူႇၵႃႈလႆႈသဵင်ႈဝႃႈ ၼင်ႇဢၼ်ပဵၼ်ပေႃႈမႄႈပီႈၼွင်ႉၼႂ်းမိူင်းတႆးပွတ်းပိုၼ်ႉႁဝ်း တီႈဢၼ်ပိူၼ်ႈယူႇၼႂ်းမိူင်းတႆးပွတ်းပိုၼ်ႉ ၵူႈဢွင်ႈတီႈၼၼ်ႉ ဢၼ်မီးလုၵ်ႈမီးလၢၼ်ၼၼ်ႉၼႆၶႃႈၼေႃႈ၊ ဢၼ်မႃးႁဵတ်းမႃးသဝ်း မႃးထၢင်ႇႁဵတ်းၵၢၼ်ႁႃငိုၼ်း ပိူဝ်ႈတႃႇတေႁႃငိုၼ်းႁႃၶမ်း ပိူဝ်ႈတႃႇတေႁႃလၢတ်ႈလူၺ်ႈလွင်ႈပၢႆးမၢၵ်ႈမီး ၼင်ႇၵေႃႈတေလႆႈသူင်ႇၸွႆႈၵႂႃႇပၼ်တၢင်းႁေႃတၢင်းႁိူၼ်းတၢင်းယေး ဢၼ်ပဵၼ်ပေႃႈမႄႈၼၼ်ႉၼႆၵေႃႈ ပိူၼ်ႈၵေႃႈပႂ်ႉတူၺ်းၶၢဝ်ႇတူၺ်းငၢဝ်းၼႆ ပိူၼ်ႈၵေႃႈ ပေႃးလႆႈႁၼ်ၶၢဝ်ႇႁၼ်ငၢဝ်းဝႃႈ ႁဝ်းႁႃးပီႈၼွင်ႉၸၢဝ်းၶိူဝ်းတႆး မၼ်းၵေႃႈမီးၽူႈတီႈမီးၸႂ်မေႃႁၵ်ႉၸၢဝ်းၶိူဝ်းတႆးႁဝ်းႁေ မႃးလၢတ်ႈလူၺ်ႈလွင်ႈၶၢဝ်ႇလွင်ႈငၢဝ်းႁေ ပၼ်ၽၢဝ်ႇပၼ်တၢင်းသတိထိုင်ၵၼ် မီးတၢင်းမႆႈၸႂ်တေႃႇၵၼ်ၼၼ်ႉၼႆ ဢၼ်ပဵၼ်ပူႇပဵၼ်ပႃႈ ပဵၼ်ၼႃႉပဵၼ်လုင်းပဵၼ်ဢႃ ၵူႈဢွင်ႈတီႈၼႂ်းမိူင်းတႆးပွတ်းပိုၼ်ႉၼၼ်ႉ ဢၼ်ပိူၼ်ႈလႆႈႁူႉဝႃႈ လုၵ်ႈပိူၼ်ႈလၢၼ်ပိူၼ်ႈ ယူႇသဝ်းထၢင်ႇႁဵတ်းၵၢၼ် ယူႇၼႂ်းဝၢၼ်ႈပိူၼ်ႈမိူင်းပိူၼ်ႈ ႁဵတ်းၵၢၼ်ယၢၼ်မိူင်းယူႇၼၼ်ႉၼႆၵေႃႈ ပိူၼ်ႈၵေႃႈတေလႆႈလီၸႂ်ၼႆၶႃႈၼေႃႈ။ ႁဝ်းၵေႃႈမီးၶၢဝ်ႇငၢဝ်းၸိူင်ႉႁိုဝ်ၼႆ ၸိုင်ၶၢဝ်ႇၵေႃႈ သွင်ႇၶၢဝ်ႇၶိုၵ်ႉတွၼ်းၵူႈလွင်ႈၼၼ်ႉၼႆၶႃႈ ၵဵဝ်ႇၵပ်းလွင်ႈၶၢဝ်ႇငၢဝ်း ၶၢဝ်ႇသၢၼ်ဝၢၼ်ႈမိူင်း ငဝ်းလၢႆးၼွၵ်ႈမိူင်း ႁႅမ်ၵႃး ၼႂ်းမိူင်းထႆး ၼႂ်းမိူင်းၼႆႉထႅင်ႈၼႆၶႃႈၼေႃႈ။ ၶၢဝ်ႇၵေႃႈမီးၶၢဝ်ႇငၢဝ်းမႂ်ႇမႂ်ႇၸိူင်ႉႁိုဝ် ၶၢဝ်ႇၵေႃႈတေမႃးဢပ်ႉတဵတ်ႉႁေ လူင်းပၼ် တၢင်ႇဝႆႉပၼ် ပဵၼ်ဝီႇတီႇဢူဝ်ႇ သေ တၢင်ႇလူင်းၵႂႃႇၼိူဝ်ၶွင်ႉယူႇထုပ်ႉၶွင်ၶႃႈႁဝ်း ၼင်ႇႁိုဝ် ပေႃႈမႄႈပီႈၼွင်ႉ ၵူႈတီႈၵူႈဢွင်ႈတီႈ ၼႂ်းမိူင်းတႆးပွတ်းပိုၼ်ႉ ၵူႈၸဝ်ႈၵူႈတူၼ်ၵူႈပႃး ပေႃးလႆႈထွမ်ႇလႆႈငိၼ်း လႆႈတိတ်းတၢမ်းၶၢဝ်ႇသၢၼ်ဝၢၼ်ႈမိူင်း တိတ်းတၢမ်းၶၢဝ်ႇသၢၼ်ငဝ်းလၢႆး လူၺ်ႈလွင်ႈၼႂ်းပီ 2569 ၼၼ်ႉၵေႃႈ ၼႂ်းပီ 2026 ၼႆႉၼႃႇၶႃႈၼေႃႈ ၶဝ်ႈလူၺ်ႈလွင်ႈၼႂ်းၶၢဝ်းႁိုဝ်ၶၢဝ်းၽူၼ် လိၼ်ၵူၼ်ႇလိၼ်ပင်း ၼမ်ႉထူမ်ႈၼမ်ႉၼွင်းၼမ်ႉပႃႇ မႃးၵူႈတီႈၵူႈလႅၼ် မႃးၸူးမႃးတုမ်ၵၼ် လႆႈႁဵတ်းႁႂ်ႈပဵၼ်ၼမ်ႉပဵၼ်ၽေးသၽႃႇဝ ၼမ်ႉလုၵ်ႉၼမ်ႉထူမ်ႈၼၼ်ႉၼႆၵေႃႈ လႆႈဝႃႈပဵၼ်ဢၼ်လီၵူဝ်ၵၼ်ၼႆၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈၼမ်ႉထူမ်ႈၼမ်ႉၼွင်းၼႆႉ ဢမ်ႇမီးၽႂ်ၶႂ်ႈထူပ်းၶႂ်ႈၺႃးၼႆၶႃႈၼေႃႈ။ ၼႂ်းပီၼႆႉတႄႉ တိုၵ်ႉၶဝ်ႈၶၢဝ်းႁိုဝ်ၶၢဝ်းၽူၼ်မႃးၵူၺ်းၼႆ ၵႃႈလဵဝ်ၼႆႉၽူၼ်တူၵ်း ပေႃးဝႃႈၽူၼ်တူၵ်း ထပ်းၵၼ် 2 ထိုင် 3 ဝၼ်း 4 ဝၼ်း ဢမ်ႇထၢတ်ႇဢမ်ႇဝၢႆးဢမ်ႇယဝ်ႉၼႆ ၼမ်ႉၼႆႉဢၢပ်ႈတေၸၢင်ႈထူမ်ႈၵႂႃႇ မိူၼ်ပီ 2025 မိူဝ်ႈပူၼ်ႉမႃးၵေႃႈ ၸၢင်ႈပဵၼ်ၵႂႃႇလႆႈၼႆၶႃႈၼေႃႈ။ သင်ၸိူဝ်ႉဝႃႈမီးၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈငဝ်းလၢႆးၼမ်ႉထူမ်ႈၼမ်ႉၼွင်း ပဵၼ်ၸိူင်ႉႁိုဝ်ၼႆၶႃႈၼေႃႈ ၼႂ်းၸႄႈတွၼ်ႈၵဵင်းမႆႇ ဢမ်ႇၼၼ်ၵေႃႈ ၼႂ်းၽႅၼ်ႇလိၼ်ၸိုင်ႈထႆး ၼႂ်းၵႃႈလႆႈသဵင်ႈမႃး ၼႂ်းၵူႈဢွင်ႈတီႈၼႆၶႃႈၼေႃႈ ၶႃႈၵေႃႈတေလႆႈမႃးဢပ်ႉတဵတ်ႉ တေလႆႈမႃးလူင်းပၼ် တေလႆႈမႃးမွၵ်ႇလၢတ်ႈပၼ် တေလႆႈမႃးပဵၼ်ႁႅင်းဢူၵ်းႁႅင်းၸႂ်တေႃႇၵၼ်ၼႃႇ ပေႃႈမႄႈပီႈၼွင်ႉ FC ၶွင်ၶႃႈၵေႃႈ ၶဝ်ႈမႃးပဵၼ်ႁႅင်းဢူၵ်းႁႅင်းၸႂ်မိူၼ်ၵၼ်ၼႆၶႃႈၼေႃႈ။ တေလႆႈႁူႉလႆႈႁၼ် လႆႈတူၺ်း လႆႈတိတ်းတၢမ်းၶၢဝ်ႇသၢၼ်ဝၢၼ်ႈမိူင်း ယၢမ်းတၼ်းၼၼ်ႉၼႆၶႃႈၼေႃႈ။ ႁဝ်းႁႃးပီႈၼွင်ႉၵေႃႈ ၸွႆႈမွၵ်ႇၸွႆႈလၢတ်ႈ ၸွႆႈပၼ်ႁႅင်းဢူၵ်းႁႅင်းၸႂ်ၵၼ် ပဵၼ်ႁူပဵၼ်တႃၸွမ်းၵၼ်ၼႆၶႃႈၼေႃႈ။ မေႃႁၵ်ႉမေႃပႅင်းၵၼ် မေႃယူႇမေႃၵိၼ် မေႃလၢတ်ႈ မေႃတေႃႉတႆႇပိုၼ်ၽၢဝ်ႇပၼ်ၵၼ် ၼင်ႇႁိုဝ်ပေႃးတေလႆႈထွမ်ႇလႆႈငိၼ်း ၶိုၵ်ႉတွၼ်းယၢမ်းတၼ်း ၵူႈဢွင်ႈတီႈၼၼ်ႉ ၼႂ်းမိူင်းတႆးပွတ်းပိုၼ်ႉ ပေႃႈမႄႈပီႈၼွင်ႉၶဝ် ၵူႈၸဝ်ႈၵူႈတူၼ်ၵူႈပႃးၼႆၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ မီးၵဵဝ်ႇၵပ်းလူၺ်ႈလွင်ႈႁူဝ်ၶေႃႈၶၢဝ်ႇ ၼၼ်ႉၵေႃႈ ငဝ်းလၢႆးၼႂ်းပီ 2016 ၼႆႉၼႆၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈငဝ်းလၢႆး ၶၢဝ်းၽူၼ် ၽူၼ်တူၵ်းၽႃႉႁူဝ်ၵူႈ လူၺ်ႈလွင်ႈၼမ်ႉထူမ်ႈၼမ်ႉၼွင်းၼႆၶႃႈၼေႃႈ မႃးလၢတ်ႈၼႄ မၢတ်ႇပၼ်တၢင်းႁူႉတၢင်းႁၼ်ထိုင်တေႃႇၵၼ်ၼႆၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ ပေႃႈမႄႈပီႈၼွင်ႉၶဝ်ၼႃႈ ၵူႈၸဝ်ႈၵူႈတူၼ်ၵူႈပႃး တီႈၶဝ်ႈမႃးပၼ်ႁႅင်းၶႃႈ ၼႂ်းၶျွင်ႈၶၢဝ်ႇၵူႈတွၼ်ႈၵူႈလွင်ႈ ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ။ မႂ်ႇသုင်ၶႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ မႂ်ႇသုင်ၶႃႈ။